Hi guys, welcome back from Khun Sang Exploring. Today we are going to show you a very beautiful place where is situated is near Taunggyi. Very beautiful creek. Hello, hello. So I hope you like, enjoy my this video. Please continue watch my video if you're interesting. Thank you. Please subscribe my channel Khun Sang Exploring, and I always upload a new video every week. မုၼ်သဵင်လႃႉ တႃႇမုၼ်သဵင်လႃႉ ၽွၼ်းပႃးလႄႈ။ What? ညီမလေး။ တော်ပြီ တော်ပြီထင်တယ် တော်ပြီထင်တယ် အမ မင်္ဂလာပါဗျာ။ မင်္ဂလာပါ။ အမ ဒီမှာတော့ နည်းနည်းရှည်တယ်ပေါ့နော်။ အင်တာဗျူးလုပ်လို့မရဘူး။ အဲဒါကြောင့် မပြုတော့။ ဟုတ်ကဲ့။ အမ အဲ့တော့ ဒီနေရာရောက်ရတဲ့ ခံစားချက် ဘယ်လို ခံစားချက် ဘယ်လိုဖြစ်သွားလဲဗျာ။ တစ်ချက်လောက် ပြောပြပါဦးဗျာ။ အခု အရမ်းလှတဲ့နေရာ ကျွန်တော်ပြမှာဖြစ်ပါတယ်။ ဒါက ကျွန်တော်တို့ ရေကူးလို့ရတဲ့နေရာပေါ့နော်။ အလယ်တည့်တည့်မှာဆိုရင် လူနှစ်ပျံစာလောက်ရှိရပေါ့နော်။ ရေမကူးတတ်ရင်တော့ သူ မကူးဖို့ ကျွန်တော်တို့ ပြောထားရပေါ့နော်။ ကျွန်တော် အဖွဲ့တွေထဲ ပုံမှန်ဆိုရင်တော့ ဒီအချိန်မှာဆိုရင် တွေ့လည်း ငါးတွေအများ ငါးသေးသေးတွေအများပေါ့နော်။ ဒီ 2 လပိုင်း အခု ကျွန်တော်တို့သွားတော့ 1 လပိုင်းနော် 30 ရက်နေ့ပေါ့နော်။ အဲ့နားမှာဆိုရင် ရေက အဲ့လောက်မကျသေးဘူး၊ အရောင်လည်း မလှသေးဘူးပေါ့နော်။ တကယ်တမ်းကျတော့ ရေလှတဲ့ချိန်က 3 လပိုင်းလောက်မှ လှတယ်။ အောက် အဲ့ဒီ တင်းကုတ်လေး ကျွန်တော်တို့ ခါတိုင်းသွားတဲ့နေ့ဆို အပေါ်မှာ ရေက ထွက်နေပေါ့နော်။ အခုက မထွက်သေးဘူးပေါ့နော်။ အဲ့ဒါမျိုး ရေ ခဏ ခဏ ရေစိမ်ပါမယ်။ အေးညာပဲကွာ။ ရေတော့ ရေချိုးပြီးတိုင်းတော့ လိုးရှင်းတွေပါတော့ လိမ်းဖို့လိုတယ်ပေါ့နော်။ ရေအသားအရမ်းပက်စေတယ် ဒီရေကပေါ့နော်။ သူငယ်ချင်းတို့လည်း လာခဲ့ပါလို့ ပြောချင်ပါတယ်ခင်ဗျာ။ နည်းနည်းပါး ရွှေ့လိုက်အောင် မင်း တံတားအကြောင်း ရှင်းပြတဲ့အကြောင်းလည်း နားထောင်ကြည့်ရအောင်။ တံတားကလည်း တော်တော်နှစ် ကြည့်ရတာ နှစ်ပေါင်းတော်တော်ကြာပြီထင်တယ်။ ဖြစ်လဲဆိုတော့ ဒီ သူတို့ တံတားလည်း ဟောင်းနေပေါ့၊ သစ်သား တံတား ဖြစ်နေ၊ အကုန်လုံးလည်း ဒီဘက်မှာ အိမ်ရှိတယ်၊ ဒီဘက် အကုန်လုံး အိမ်ရှိတယ်။ အိမ်တွေအတွက် လမ်းပန်းဆက်သွယ်ရေး အဓိကကျတဲ့ အရာ တစ်ခု ဖြစ်တယ်ပေါ့နော်။ အဲဒါကြောင့် ကျွန်တော် ဟို ဒီ တံတားလေးကို ဘယ်လောက်တောင် လှပပြီးတော့မှ ဟောင်းနွမ်းနေ ကြည့်တာ။ တွေ့လား၊ ဒါ တံတားဟောင်းပေါ့နော်။ ဒီအောက်မှာ လည်း ကြည့်ကြည့်တော့ ရေကြည် ထွက်နေပေါ့နော်။ ရေကြည် ထွက်နေတယ်။ ပြီးတော့ ဒီ တံတားရဲ့ ကြံ့ခိုင်ရေး ဘယ်လောက်ရှိလဲ ကြည့်ကြည့်လိုက်။ မရှိဘူးနော်။ အိုနေတဲ့ ခါကျတော့လေ အသက်ကြီးသွားတာပေါ့နော်။ အဲ့လိုမျိုး။ ဒါပေမဲ့ ကားအကြီးတော့ သွားလို့မရဘူး ထင်တယ်။ ကျွန်တော် ဒီရဲ့ ပုံစံ ကြည့်ရတာလေ။ အရင် မြင်ရတယ်လေ။ ဟုတ်ပြီနော်။ ဆိုတော့ ခဏနေ ဒီ အပေါ်မှာ ရေ ချိုးပြီး မှ ကျွန်တော် ပြန်တော့မယ် ပြောတယ်နော်။ Thank you. မပြန်ခင် လေး ဒီဘက်မှာ ဘာ ဒီ စိုက် ပြီးတော့မှ ဘာတွေ စိုက် ကြလဲ ဆိုတော့ တစ်ချက်လောက် ပြမှာနော်။ ဘာ စိုက် လဲ ဆိုတော့ ဒီဟာတော့ ရှိတယ်ပေါ့နော်။ ဒါက ကြက်သွန်ဖြူ ပဲ၊ ကြက်သွန်ဖြူခင်းပေါ့နော်။ ဟုတ်လား။ ဟုတ်တယ်။ ဒါ ဘာလဲ၊ ကြက်သွန်နီ၊ ကြက်သွန်မှည့် တွေ ပေါ့နော်။ ကြက်သွန်မှည့် တွေ ရိုက်တာ ဖြစ်ပါတယ်။ ဒီ ဒါ ဒီ အစိမ်းရောင်လေးက ကြက်သွန်ဖြူ၊ ဒါကတော့ မဟုတ်၊ ကြက်သွန်နီ၊ ဒါ ကြက်သွန်ဖြူ။ ဒီ စိုက်ပျိုးရေးအတွက်တော့ ဒီ ရေတော့ လုံးဝ ပူစရာမလိုဘူး။ သူတို့ ဒီ အနီးကပ်မှာ ဒီ ရေ မှာပဲ ယူလို့ရတယ်။ သူတို့ အရမ်း အဆင်ပြေတယ်နော်။ အဲ့လိုမျိုး ရှိတယ်။ တော့ ပြတ်သွားပြီနော်။ ဒါတော့ ကျွန်တော် မင်းသားပါ။ တံတား ကြံ့ခိုင် ဘာလဲ၊ အရမ်း မမီနဲ့နော်။ လွင့်ထွက်သွားတယ်။ ဒါ ပြုတ်ကျမှာပဲ ကြောက်လို့။ အခု ရေတက်ဆော့တော့မှာ ဖြစ်ပါတယ်။ ဒီနေရာကတော့ ရေချိုးလို့တော့ မရဘူး၊ အရမ်း နက်တယ်ပေါ့နော်။ ရေ မကူးတတ်သူအတွက် ကျွန်တော်တို့ သွားမယ့် နေရာမှာ ရေချိုးလို့ ရတယ်ပေါ့နော်။ ဒီနေရာ ဖြစ်ပါတယ်။ ဒါကတော့ ရေ အရမ်း မနက်ဘူး၊ ရေ မကူးတတ်တဲ့ လူအတွက် ဒီ ဒူးလောက် ရှိတဲ့ ရေ နေရာမှာ ချိုးလို့ ရတယ်ပေါ့။ ဒီမှာ စကူးလို့ ရတယ်ပေါ့နော်။ သူငယ်ချင်းများ အားလုံးလည်း လာခဲ့ပါ။ နောက် တစ်ခေါက် သွားရင်လည်း တူတူ သွားလို့ ရပါတယ်နော်။ ရေ သွားချိုး လိုက်ပါဦးမယ်ခင်ဗျာ။ ခဏနေကျမှ တွေ့မယ်နော်။ အခု ရေ ချိုးပြီးသွားပြီ၊ ရေ ဆော့ပြီးသွားပြီနော်။ အရမ်း အေးတော့ ကြည့်လိုက်။ ရေ ချိုးလို့ နေရ အရမ်း အေးတော့ အ ရမ်း အေးတာ ဖြစ်ပါတယ်။ တလလောက် နက်တယ်။ လူ တစ် ကိုယ်စာ လောက် ရှိတယ်။ ဟိုး အထက်ထိ ဆိုရင်တော့ အကုန်လုံး စုံပြည့် မီရပါ။ အခု ပြန်တော့ ရတယ်။ အခု နမ်းခုတ် ရွာမှာ ညနေစာ ပြန်သွားစားမှာ ဖြစ်ပါတယ်။ နမ်းခုတ် စားသောက်ဆိုင် တစ်ခု ပေါ့နော်။ ဟုတ်ကဲ့ ဆရာ။ မုတ်ႉသဵင်ႇပီႇယႃႇခွက်ကို အမျိုးလေး ထားနေတာလား လို့လည်း ကျွန်တော် တစ်ချက် လောက် မှတ်တမ်းတင်ထားတာပေါ့နော်။ အမျိုးလေး ကျွန်တော်တို့တော့ မသောက်ပါဘူးလို့ မုတ်ႉသဵင်ႇ ဂျာရည်လိုပဲ သောက်တာပါနော်။ တောင်ကြီး ပြန်နေပါပြီလို့။ အားလုံး လည်း ဒီ ခရီးစဉ် ကြိုက်မယ်လို့ ယုံကြည်ပါတယ် ခင်ဗျာ။ ကားထဲမှာ တစ်ချက်လောက် ဆွဲလိုက်ပါ။ ကိုရန်နော် နောက်နေ့။